မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မုၼ်ၸၢင်းၸဝ်ႈပႃးၼိုင်ႈ ၼင်ႈၶုပ်ႉၶဝ်ႇသေ လူႉလွၼ်ႇၵႂႃႇတီႈၼႃႈႁူင်းၽဝ်ၵူၼ်းၼႆဢေႃႈ။ ၶၢဝ်ႇထီႉႁူဝ်ၼိုင်ႈၶႃႈ RCSS ဢွၵ်ႇလိၵ်ႈထိုင် ႁႅင်းၵၢၼ်ယၢၼ်မိူင်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ဝၼ်းၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၼၶွၼ်းၼႃးယူၵ်ႉ လႄႈ ၾၢႆႇၸွႆႈထႅမ်ၽေး လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းႁူပ်ႉထူပ်းႁၼ် ၶၢပ်ႈတူဝ်မုၼ်ၸၢင်းၸဝ်ႈပႃးၼိုင်ႈ လူႉလွၼ်ႇယူႇတီႈ ၼႃႈမေႇရု ဝတ်ႉ ပုၼ်ႇၼၵ်ႉရၵ်ႉၶိတႃႇရၢမ်ႇ ဢၼ်မီးဝႆႉယူႇတီႈၸႄႈဝဵင်းမိူင်း ၸႄႈတွၼ်ႈၼၶွၼ်းၼႃးယူၵ်ႉ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ၸင်ႇလႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်းၼႆၶႃႈ။ မုၼ်ၸၢင်းၸဝ်ႈပႃးၼၼ်ႉ ၸိုဝ်ႈႁွင်ႉဝႃႈ ၽြႃးသူမ်တဵတ်ႉ ဢႃႇယုမီး 71 ပီၼႆဢေႃႈ ပဵၼ်မုၼ်ၸၢင်းၼႂ်းဝတ်ႉ ႁဵတ်းၸိူင်ႉၼႆဢႃႈၶႃႈ။ မၼ်းၸဝ်ႈၼႆႉ ၼင်ႈၶုပ်ႉၶဝ်ႇၶႃႈ ၵူမ်ႈၼႃႈလူင်းပိုၼ်ႉ ႁဵတ်းၸိူင်ႉၼႆ။ ႁိမ်းႁွမ်းၼၼ်ႉၵေႃႈ မီးသပိတ်ႈၶႃႈဢေႃႈ။ သပိတ်ႈၼၼ်ႉၵေႃႈ မီးတၢင်းၵိၼ်တၢင်းယမ်ႉ မီးပလၢတ်ႉသတိၵ်ႉ လိူဝ်သေၼၼ်ႉၵေႃႈ ႁူပ်ႉထူပ်းပႃးၵၼ်တေႃႇတေႃႇၶႃႈ ႁၵ်ႉမၼ်းၸဝ်ႈ ႁဵတ်းၸိူင်ႉၼႆ။ ၵမ်းၼႆႉ လႆႈတွင်ႈလႆႈထၢမ် ဢၼ်ပဵၼ်မုၼ်ၸၢင်းၵဝ်ႇၼေႃႈ မိူဝ်ႈတၢင်းတႄႉၵေႃႈ ပဵၼ်မုၼ်ၸၢင်းတီႈဝတ်ႉ ႁႅဝ်ၵေႃႈ တိုၵ်ႉထၢၵ်ႈလူင်းၵျွင်းၵႂႃႇ ႁဵတ်းၸိူင်ႉၼႆ။ ပဵၼ်ၵူၼ်းၵေႃႉတီႈဢၼ်ႁူပ်ႉထူပ်းႁၼ်မုၼ်ၸၢင်းၸဝ်ႈပႃးၼႆႉ ဢွၼ်တၢင်းသုတ်းၼႆႉၼေႃႈ ၵေႃႈလၢတ်ႈၼႄဝႃႈ လႆႈပႆမႃးႁိမ်းႁွမ်းၼၼ်ႉၼၼ်ႉၼႃႇၼေႃႈ ၵေႃႈလႆႈႁူပ်ႉထူပ်းႁၼ် ၽြႃးသူမ်တဵတ်ႉၼႆႉ ၼင်ႈၶုပ်ႉၶဝ်ႇသေၵေႃႈ လွၼ်ႇၵႂႃႇ ႁဵတ်းၸိူင်ႉၼႆ ႁႅဝ်ၵေႃႈ ၸင်ႇလႆႈတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်ၼႆဢေႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇၸိူင်ႉၼႆတႄႉၵေႃႈ ဢမ်ႇလႆႈႁူႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢၼ်ပၵတိယဝ်ႉၼႆႉ ဢၼ်ပဵၼ်မုၼ်ၸၢင်းၸဝ်ႈသူမ်တဵတ်ႉၼႆႉၶႃႈ တေဢွၵ်ႇၵႂႃႇတုင်းသွမ်း ၸဵမ်မိူဝ်ႈၵၢင်ၼႂ်ၸဝ်ႉၸဝ်ႉ တီ 4 တီ 5 4 5 မူင်းၵၢင်ၼႂ်ၼႆႉၶႃႈၼေႃႈ ၵႂႃႇတုင်းသွမ်းႁိမ်းႁွမ်းဝတ်ႉ ႁဵတ်းၸိူင်ႉၼႆၶႃႈ။ ဢမ်ႇပေႃးႁိုင်သင်ၼႆၵေႃႈ တေပွၵ်ႈမႃးတီႈဝတ်ႉၶိုၼ်း ႁဵတ်းၼႆဢေႃႈ။ လွင်ႈပၢႆးယူႇလီမၼ်းၸဝ်ႈၼေႃႈ မၼ်းၸဝ်ႈပဵၼ်ယေႃးၵႃႇသင်ၸိူင်ႉႁိုဝ်ၼႆတႄႉၵေႃႈ ဢမ်ႇလႆႈႁူႉမိူၼ်ၵၼ်ယဝ်ႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းတူၺ်းႁိမ်းႁွမ်းၼၼ်ႉသေ ႁူပ်ႉထူပ်းႁၼ်ငိုၼ်းၽွင်ႈ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ပႃး ဝႂ်ထီႇလူင်ပွင်ၸိုင်ႈ သၢမ်ၽိုၼ်ၼႆႉၶႃႈၼႃႇ။ ပဵၼ်မၢႆထီႇဢၼ်တေဢွၵ်ႇၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၼႆႉ ပဵၼ်မၢႆ 579331 727524 ႁဵတ်းၼႆဢေႃႈ။ သိုပ်ႇၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်ၸဝ်ႈၼႆႉ သူင်ႇၵႂႃႇတီႈႁူင်းယႃ ပိူဝ်ႈတႃႇၵူတ်ႇထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈ ဝႃႈၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇဝႆႉတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈတေလႆႈဝႃႈပဵၼ်လွင်ႈတီႈဢၼ်လၢၵ်ႇလၢႆး လီဢၢမ်းယူႇၶႃႈၼေႃႈ။ ၼင်ႈၶုပ်ႉၶဝ်ႇသေၵေႃႈ လွၼ်ႇၵႂႃႇ ႁဵတ်းၸိူင်ႉၼႆၶႃႈ ဝႃႈၼႆၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ RCSS ၶႃႈ ဢွၵ်ႇလိၵ်ႈထိုင်ႁႅင်းၵၢၼ်ယၢၼ်မိူင်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶၢဝ်ႇငၢဝ်းၶႃႈၼေႃႈ တီႈၼႂ်းမိူင်းထႆးဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းႁႅင်းၵၢၼ်ၼႆႉ ႁၢဝ်ႈႁၢဝ်ႈႁႅင်းႁႅင်းၼေႃႈ။ ဢမ်ႇဝႃႈတေပဵၼ်ပိုၼ်ႉတီႈယူႇသဝ်း ပိုၼ်ႉတီႈႁဵတ်းၵၢၼ် ပိုၼ်ႉတီႈသႅင်ႇလၢၼ်ႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈပုၵ်းတိုၼ်ႇ ၵူၼ်းၶဝ်ႈၵႂႃႇႁဵတ်းၵၢၼ်တီႈၼႂ်းမိူင်းထႆးလႄႈ ၵူၼ်းႁပ်ႉၸၢင်ႈၶဝ်ႈမိူင်းထႆး ၸွမ်းၼင်ႇမိူဝ်ႈလဵဝ် လူင်ပွင်ၸိုင်ႈမိူင်းထႆး မီးၽႅၼ်ၵၢၼ်သၢမ်ၶၵ်ႉတွၼ်ႈ တႃႇၵူၼ်းလၵ်ႉယူႇထၢင်ႇသဝ်းၼႂ်းမိူင်းတႆးသေ သင်ႇၵူတ်ႇထတ်းတီႉၺွပ်းၵႂၢတ်ႇလၢင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်လၵ်ႉၶဝ်ႈႁဵတ်းၽိတ်းပၵ်းပိူင်မၢႆမီႈမိူင်းထႆးလႄႈ ႁႅင်းၵၢၼ်ဢၼ်ႁဵတ်းၵၢၼ်ထိင်းသိမ်းဝႆႉပၼ်တွၼ်ႈတႃႇၵူၼ်းထႆးႁဵတ်းၼၼ်ႉ ႁၢဝ်ႈႁၢဝ်ႈႁႅင်းႁႅင်းလႄႈ မိူဝ်ႈလဵဝ် ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉမိူင်းႁူမ်ႈတုမ်ၵႂႃႇၵေႃႈ ထုၵ်ႇတီႉၺွပ်းၺႃးတူတ်ႈတၢမ်ႇ ဢမ်ႇဝႃႈပဵၼ်တၢမ်ႇၶွၵ်ႈ တၢမ်ႇမၢႆငိုၼ်းလႄႈ သမ်ႉထုၵ်ႇသူင်ႇတူဝ်ပွၵ်ႈမိူဝ်းၶိုၼ်းဝၢၼ်ႈၵဝ်ႇမိူင်းလင် ဢိင်တၢမ်ႇတၢင်းၽိတ်းသေၵေႃႈ ထုၵ်ႇၺႃးသဵၼ်ႈသၢႆမၢႆ လမ်ပႅၵ်ႉလိတ်ႉ ႁဵတ်းၸိူင်ႉၼႆၵေႃႈမီးၼႆဢေႃႈ။ ၵွပ်ႈၼၼ်လႄႈၼႆၶႃႈဝႃႈၼႃႇ ၶေႃႈထီႉၼိုင်ႈ ၵူၼ်းမိူင်းတႆးဢွၼ်ၵၼ်ႁႃလွၵ်းလၢႆးပၢႆႈ ဢွၵ်ႇၽၢတ်ႇယၢၼ်ႁိူၼ်းယေးတီႈယူႇသဝ်း ၵႂႃႇႁဵတ်းၵၢၼ်တၢင်ႇမိူင်းၼၼ်ႉ ဢမ်ႇထုၵ်ႇလီပဵၼ်။ ၸဵမ်မိူဝ်ႈပူၼ်ႉမႃးၵေႃႈ ယူႇတီႈမုၵ်ႉၸုမ်း RCSS/SSA ဢမ်ႇႁၼ်လီၸွမ်း လႆႈၵူတ်ႇထတ်းႁႄႉႁၢမ်ႈမႃးယူႇၵေႃႈ မီးမႃးတေႃႇထိုင်ဝၼ်းမိူဝ်ႈၼႆႉယူႇ။ ၶေႃႈထီႉသွင် ၵူၼ်းတႆးႁဝ်းဢၼ်ၵႂႃႇယူႇထၢင်ႇသဝ်းဝႆႉတီႈမိူင်းထႆးသေ သူၼ်းတုမ်ပီႈၼွင်ႉဢူၺ်းၵေႃႉ ၵူၼ်းႁူႉၸၵ်းၶဝ်ၵႂႃႇႁဵတ်းၵၢၼ်မိူင်းထႆး ၵိၼ်ႁူဝ်ၶိဝ်းၵႃႈႁူဝ်ၼၼ်ႉ ဢမ်ႇထုၵ်ႇလီပဵၼ်။ ၵူၼ်းၸုမ်းၼႆႉၵေႃႈ သင်ဝႃႈၽူႈမီးပုၼ်ႈၽွၼ်းၵူတ်ႇထတ်းႁူႉႁၼ်မႅၼ်ႈၸိုင် တေၸၢင်ႈလႆႈၶၢမ်ႇဢဝ်တၢင်းၽိတ်း ၵႂႃႇယူႇ။ လိူဝ်သေၼႆႉ မိူဝ်ႈလဵဝ် ယွၼ်ႉမီးၸုမ်းယွၵ်ႇလႅၼ်ၵိၼ်ပိူၼ်ႈ ၽႄႈလိူင်ႇၼမ်သေ ၸင်ႇလႆႈပၼ်ၾၢင်ႉသတိ ယႃႇႁႂ်ႈၺႃးယွၵ်ႇလႅၼ် လႆႈပဵၼ်တူဝ်ယိူဝ်ႇ ၵႂႃႇႁဵတ်းၵၢၼ်ပၼ်ၸုမ်းလႅၼ်ၵိၼ်ပိူၼ်ႈ ၸိူဝ်းၼၼ်ႉ။ ၶေႃႈထီႉသၢမ် ႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇမီးမိူင်းထႆးမိူဝ်ႈလဵဝ် မၢင်ၵေႃႉ ၵႂႃႇၼႃႈဢမ်ႇၸၢင်ႈႁူၼ်လင် ဢမ်ႇလႆႈထူပ်းလွင်ႈတၢင်းယၢပ်ႇၽိုတ်ႇၵိၼ်းၸႂ်။ ၵူၼ်းတႆးတူၵ်းမိူင်းၵႆၼင်ႇၵၼ် လီလႆႈမီးၸႂ်ႁၵ်ႉၵၼ် မေႃၸွႆႈထႅမ်တူၺ်းထိုင်ၵၼ်ၵႂႃႇ။ ယွၼ်ႉတေလႆႈႁဵတ်းပပ်ႉၶၢမ်ႈမိူင်း ဝႂ်ၶႂၢင်ႉႁဵတ်းၵၢၼ် မီးဝႂ်ၶႂၢင်ႉႁဵတ်းၵၢၼ်ယဝ်ႉ တေလႆႈႁဵတ်းႁႂ်ႈမႅၼ်ႈၸွမ်းၼႂ်းဝႂ်ၶႂၢင်ႉ တေဢမ်ႇလႆႈႁဵတ်းၵၢၼ်ထိင်းသိမ်း တႃႇၵူၼ်းထႆး မိူၼ်ၸိူင်ႉဝႃႈ ၵၢၼ်ဢၼ်မီးဝႆႉပၼ်တွၼ်ႈတႃႇၵူၼ်းထႆး ႁဵတ်းႁႂ်ႈၼႆၼေႃႈ။ ပေႃးဢမ်ႇမႅၼ်ႈၸွမ်းသုၼ်ႇလႆႈႁဵတ်းၵၢၼ် မီးၵေႃႈတေၺႃးတၢမ်ႇမၢပ်ႇမႆငိုၼ်းလႄႈ တူၵ်းၶွၵ်ႈပႃး တင်းလုၵ်ႈၸၢင်ႈလႄႈၼၢႆးၸၢင်ႈ။ မၢႆမီႈႁႅင်းၵၢၼ်ယၢၼ်မိူင်း တေလႆႈသႂ်ႇၶွၼ်ႇပၼ်လူင်ပွင်ၸိုင်ႈ ယွၼ်းဝႂ်ၶႂၢင်ႉ ပွၵ်ႈဝၢၼ်ႈမိူင်း re-entry permit တႃႇႁႅင်းၵၢၼ်ယၢၼ်မိူင်း တႃႇႁႅင်းၵၢၼ်ယၢၼ်မိူင်း ၸိူဝ်းၼႆႉ ႁႅင်းၵၢၼ်ယၢၼ်မိူင်းၵူႈၵေႃႉ ၵႃႈလႆႈႁဵတ်းသၢင်ႈၸွမ်း။ ၵူၼ်းႁဝ်းယူႇမိူင်းလႂ်ၵေႃႈ တေလႆႈယူႇၸွမ်းပၵ်းပိူင်လႄႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ဢၼ်ႁဵတ်းၵၢၼ်ယူႇၼႂ်းမိူင်းထႆးၼၼ်ႉ ႁႂ်ႈႁဵတ်းသၢင်ႈၸွမ်းပၵ်းပိူင်မၢႆမီႈမိူင်းထႆးလႄႈ ယႃႇႁဵတ်းၵၢၼ်ၽိတ်းမၢႆမီႈ ယႃႇၵိၼ်ၸိၵ်းတွၵ်ႇၸွၵ်းၵၼ် ၶႂ်ႈၽၢၵ်ႇထိုင်ၼင်ႇၼႆ။ ယူႇမိူင်းႁဝ်း ပေႃးႁဝ်းၶတ်းၸႂ်ႁဵတ်း ၶတ်းၸႂ်ႁႃၵၢၼ်ငၢၼ်းၼႂ်းမိူင်းႁဝ်းၵေႃႈ မီးတင်းၼမ် မိူၼ်ၼင်ႇ ၵၢၼ်ၽုၵ်ႇသွမ်ႈလဵင်ႉလူ ၵၢၼ်ၵေႃႇသၢင်ႈ ၵၢၼ်ၵႃႉၶၢႆ ၸဵမ်ၵႂႃႇထႅင်ႈတင်းၼမ်။ ၵၢၼ်ၸိူဝ်းၼႆႉတိုၼ်းပဵင်းပေႃးတႃႇလဵင်ႉလူၼႃႈႁိူၼ်းလႄႈ ပူၵ်းပွင်ၽဝႁဝ်း ၵုမ်ႇထူၼ်ႈလႆႈ မိူၼ်မိူင်းပိူၼ်ႈယူႇလႄႈ ႁႂ်ႈလႆႈပွၵ်ႈဝၢႆႇထၢင်ႇသဝ်းၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းႁဝ်းသေၵမ်းၼႆ မီးၶေႃႈတိုၵ်းသူၼ်းမႃးယူႇယဝ်ႉၼႆၶႃႈ။ ပၢႆၵမ်ၼဵင်ႈ ၶူမ်ဝၢၼ် ထုင်ႉႁူဝ်ၶၢႆးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉတႆးလွတ်ႈလႅဝ်း တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းႁႅင်းတႄႉၶႃႈၼေႃႈ တီႈၼႂ်းမိူင်းထႆးၼႆႉၶႃႈၼႃႇ။ ဢၼ်မိူဝ်ႈၵႆႈၼၼ်ႉ ၶေႃႈပူၵ်းတိုၼ်ႇၵူၼ်းၶဝ်ႈၵႂႃႇႁဵတ်းၵၢၼ်မိူင်းထႆးလႄႈ ၵူၼ်းႁပ်ႉၸၢင်ႈဢဝ်ၵူၼ်းၶဝ်ႈမိူင်းထႆး ၶႂ်ႈဝႃႈၸိူင်ႉၼႆၶႃႈယူႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၵဵဝ်ႇၵပ်းလွင်ႈၼႆႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၼႆၶႃႈဢေႃႈ။ မႂ်ႇသုင်ၶႃႈ။